ၼႆႉ ၸႂ်ဢၼ်ၵေႃႈၼႆႉ ၸႂ်လမ်တႃႇသေႇ တေႃးသယႂ်ႇၼႃႇ။ ႁဵတ်းၼႆသေ ပေႃႈမၼ်းၶႂ်ႈသင်ႇသွၼ်မၼ်းလႄႈ ၵူၺ်းဢမ်ႇဢဝ် ၶေႃႈၵႂၢမ်းလၢတ်ႈသေသင်ႇသွၼ် ၸင်ႇၸႂ်ႉႁႂ်ႈလုၵ်ႈၸၢႆးမၼ်း ဢဝ်လဵၵ်းမႆႇၼႃး လႄႈ တင်းၶွမ်ႈၸွၵ်းသေ ၵႂႃႇတွၵ်ႇသႂ်ႇႁူးတီႈတၢင်းလင်ႁိူၼ်းၶဝ်ၼၼ်ႉ။ ပေႃးဝႃႈမၼ်းၸႂ်လမ်ၵမ်းလႂ်ၵေႃႈ ႁႂ်ႈမၼ်းတွၵ်ႇသႂ်ႇၵမ်းၼၼ်ႉ ၸိူင်ႉၼၼ်ၼေႃႈ။ ဝၼ်းၼၼ်ႉဝၼ်းလဵဝ်ၵူၺ်း လဵၵ်းမႆႇၼႃး ဢၼ်မၼ်းတွၵ်ႇသႂ်ႇတီႈႁူးၼၼ်ႉ မႅၼ်ႈၵႂႃႇ 37 လႅမ်ႈ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ ႁၼ်တေႃႇထိုင်ဝၼ်းဢၼ်ဝႃႈ ဝၼ်းၼႆႉဢမ်ႇၸႂ်လမ်ယဝ်ႉ။ ဝၼ်းဢၼ်မၼ်းဢမ်ႇၸႂ်လမ်ယဝ်ႉ မၼ်းမီးတၢင်းသိူဝ်းၼႃႇသေ မၼ်းၶိုၼ်းမႃးလၢတ်ႈၼႄပေႃႈမၼ်းဝႃႈ မိူဝ်ႈၼႆႉၶႃႈဢမ်ႇၸႂ်လမ်ယဝ်ႉၶႃႈ၊ ၶႃႈမီးတၢင်းသိူဝ်းၼႃႇ။ ၵမ်းၼႆႉ ပေႃႈမၼ်းၸင်ႇဝႃႈ ဢိူဝ်ႈ ပေႃးမၼ်းဢမ်ႇၸႂ်လမ်ယဝ်ႉၵေႃႈ မႂ်းၵႂႃႇဢဝ်လဵၵ်းမႆႇၼႃးၼၼ်ႉ ဢွၵ်ႇထွၼ်ဢွၵ်ႇၵူႈဝၼ်းၵူႈဝၼ်း 1 ဝၼ်း ၼိုင်ႈလႅမ်ႈ ႁဵတ်းၼၼ်လႄႈ လဵၵ်းမႆႇၼႃးၼၼ်ႉမူတ်းယဝ်ႉသေ မၼ်းၵေႃႈၸင်ႇၵွႆႈၵႂႃႇလၢတ်ႈၼႄပေႃႈမၼ်းဝႃႈ လဵၵ်းမႆႇၼႃးမူတ်းယဝ်ႉ။ ပေႃႈမၼ်းၸင်ႇၸုင်မိုဝ်းမၼ်းသေ ႁွင်ႉမၼ်းၵႂႃႇတီႈႁူးၼၼ်ႉသေ တူၺ်းဝႃႈ ၼႄႈ လုၵ်ႈၸၢႆး မႂ်းတူၺ်းၼႆႉလူး၊ ဢၼ်မႂ်းၸႂ်လမ်သေလႄႈ ဢဝ်လဵၵ်းမႆႇၼႃးတွၵ်ႇသႂ်ႇတီႈႁူးၼႆႉ ၵူႈဝၼ်းၵူႈဝၼ်းၼၼ်ႉ သမ်ႉဝႃႈမႂ်းဢဝ်လဵၵ်းမႆႇၼႃးၼႆႉ ဢွၵ်ႇပႅတ်ႈမူတ်းယဝ်ႉသေတႃႉၵေႃႈ ႁွႆးမၼ်းၼၼ်ႉ တိုၵ်ႉၵိုတ်းဝႆႉယူႇ။ ဢိူဝ်ႈ ၶေႃႈၵႂၢမ်းလၢတ်ႈႁဝ်း ဢၼ်ၸႂ်လမ်သေလႄႈ လၢတ်ႈဢွၵ်ႇၵႂႃႇသႂ်ႇၸူးပိူၼ်ႈၼၼ်ႉ မၼ်းၵေႃႈမိူၼ်ၸိူင်ႉၼင်ႇ လဵၵ်းမႆႇၼႃး ဢၼ်တွၵ်ႇသႂ်ႇတီႈႁူးၼႆႉယဝ်ႉ။ သမ်ႉဝႃႈႁဝ်းဢဝ်လဵၵ်းမႆႇၼႃးၼၼ်ႉဢွၵ်ႇၵေႃႈ ႁွႆးမၼ်းၼၼ်ႉဢမ်ႇႁၢႆ။ ဢၼ်ၼႆႉၵေႃႈမိူၼ်ၼၼ်။ သမ်ႉဝႃႈႁဝ်းယွၼ်းၶႂၢင်ႉတွင်းပၢၼ်ႇ လၢႆပွၵ်ႈလၢႆၵမ်းၵေႃႈယဝ်ႉ ၶေႃႈၵႂၢမ်း ဢၼ်ၵိုတ်းဝႆႉၼႂ်းၸႂ် လွင်ႈၸဵပ်းၸႂ်ပိူၼ်ႈ မၼ်းဢမ်ႇႁၢႆ။ ယွၼ်ႉၼၼ်လႄႈ ပဵၼ်တႆးၵေႃႉၵၼ်ၵေႃႈလီ ပဵၼ်ပီႈပီႈၼွင်ႉၵၼ်ၵေႃႈလီ ပေႃးဝႃႈႁဝ်းလႆႈၸႂ်လမ်သေ လႆႈလၢတ်ႈၵႂႃႇႁင်းပိူၼ်ႈၼၼ်ႉ ပိူၼ်ႈၸဵပ်းၸႂ်။ ပဵၼ်ပိူဝ်ႈၸိူင်ႉၼၼ် ၶေႃႈ ၼင်ႇႁိုဝ်တေလီ ၼင်ႇႁိုဝ်တေမီးတႆးၵေႃႉတႆးသေလီ မီးပီႈၼွင်ႉလီလီၼၼ်ႉၵေႃႈ ႁဝ်းလူဝ်ႇလႆႈမေႃလၢတ်ႈ